မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်းပၢင်တိုၵ်း တီႈဝဵင်းသီႇပေႃႉ ၸၢၵ်ႈမၢၵ်ႇတိူဝ်ႉသႂ်ႇႁိူၼ်းယေးၵူၼ်းဝၢၼ်ႈ မွၵ်ႈ 20 လင် ၼႆၼၼ်ႉသေ တေမႃးသိုပ်ႇလူၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ႁၢင်လိူၼ်ၼႆႉ သိုၵ်းမၢၼ်ႈတင်း SSPP/SSA ပိုတ်းယိုဝ်းၵၼ်ႁၢဝ်ႈႁႅင်း ၼႂ်းဢိူင်ႇၵုင်းသႃႇ ၸႄႈဝဵင်းသီႇပေႃႉ ၸၢၵ်ႈမၢၵ်ႇတိူဝ်ႉသႂ်ႇႁိူၼ်းယေးၵူၼ်းဝၢၼ်ႈ လႄႈ ၵူၼ်းပိုၼ်ႉတီႈ လႆႈဢွၼ်ၵၼ်ပၢႆႈဢွၵ်ႇဝၢၼ်ႈ ဢမ်ႇယွမ်း 400 ၵေႃႉ။ တႄႇမိူဝ်ႈဝၼ်းထီႉ 25 လိူၼ်ထူၼ်ႈ 11 ပီ 2022 ယၢမ်းၵၢင်ၼႂ်မႃး ၶွင်ႇသီႇသိုၵ်းမၢၼ်ႈယိုတ်းမိူင်း တင်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ပိုတ်းယိုဝ်းၵၼ်ႁၢဝ်ႈႁႅင်း တီႈၼႂ်းဢိူင်ႇၵုင်းသႃႇ ယၢၼ်ဝဵင်း 10 လၵ်းပၢႆ ဢၼ်မီးဝႆႉၼိူဝ်သဵၼ်ႈတၢင်းလူင် ဝဵင်းလိူဝ်ႇလႃႈသဵဝ်ႈ ၼႂ်းၸႄႈဝဵင်းသီႇပေႃႉ ၸွႆႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၸၢၵ်ႈမၢၵ်ႇတိူဝ်ႉသႂ်ႇႁိူၼ်းယေးၵူၼ်းဝၢၼ်ႈ မွၵ်ႈ 20 လင် ႁဵတ်းႁႂ်ႈၵူၼ်းဝၢၼ်ႈ ၽူင်ႉပၢႆႈမႃးသွၼ်ႈယူႇဝႆႉ ၸွမ်းဝတ်ႉမုၼ်ၸဝ်ႈ လၢႆလၢႆတီႈ ဢမ်ႇယွမ်း 400 ၵေႃႉ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ႁိူၼ်းၵူၼ်းဝၢၼ်ႈ ဢၼ်ၺႃးၸၢၵ်ႈမၢၵ်ႇၼၼ်ႉ တိူဝ်ႉၺႃး ၸိူဝ်းတိူဝ်ႉၺႃးဢိတ်းဢွတ်း လႄႈ ၸိူဝ်းတိူဝ်ႉၺႃးၼမ် ၸိူဝ်းၼႆႉ ပေႃးမႃးၽတ်ႉၽဵင်ႇၵၼ် တေမီးမွၵ်ႈ 20 လင်ၼႆႉ ပဵၼ်ႁိူၼ်းၼႂ်းဢိူင်ႇၵုင်းသႃႇ တင်းမူတ်းၶႃႈဢေႃႈ။ ယဝ်ႉၵေႃႈ မၢၵ်ႇၵွင်ႈၼၼ်ႉ တိူဝ်ႉၸွမ်းသဝ်ၾႆးၾႃႉ တူၼ်ႈမႆႉၸိူဝ်းၼႆႉထႅင်ႈတင်းၼမ်။ တိူဝ်ႉၺႃးတူႈယဵၼ်ၵူၼ်းဝၢၼ်ႈ လူႉၵွႆ ဢၼ်ၼိုင်ႈ မွၵ်ႈၶၼ်ငိုၼ်း 4 ထိုင် 5 သႅၼ်ပျႃး။ ယွၼ်ႉၼၼ်လႄႈ တိုၵ်းသူၼ်းထိုင် ၽူႈမီးၼမ်ႉၸႂ်ႁဝ်းၶႃႈ ႁူမ်ႈၵၼ်ၸွႆႈထႅမ်ပၼ်ၽွင်ႈၶႃႈ ဝႃႈၼႆ။ ဢၼ်တိူဝ်ႉၺႃးၸၢၵ်ႈမၢၵ်ႇၵွင်ႈႁႅင်းၼႆႉ ပဵၼ်ႁိူၼ်းပႃႈတိၼ်ထေး ပဵၼ်ႁိူၼ်းၵႄႇဝၢၼ်ႈ ဢၼ်တိုၵ်ႉၵေႃႇသၢင်ႈယဝ်ႉ ပဵၼ်ႁိူၼ်းမႂ်ႇ။ လိူဝ်ၼၼ်ႉ ၵျွင်းမုၼ်ၸဝ်ႈၵေႃႈ ၺႃးၸၢၵ်ႈမၢၵ်ႇၵွင်ႈတူၵ်းသႂ်ႇလင်ၶႃးလဵၵ်း ၵျွင်းသမ်ႉပေႃးႁူႉၵႂႃႇမူတ်း။ ပဵၼ်ဝၢၼ်ႈပွၵ်ႉၼိုင်ႈ ၼႂ်းဢိူင်ႇၵုင်းသႃႇ။ ဝၢၼ်ႈဢၼ်လႆႈပၢႆႈၽေးသိုၵ်းမႃးၼႆႉ ပဵၼ်ၵူၼ်းဝၢၼ်ႈၼႂ်းဢိူင်ႇၵုင်းသႃႇ မိူၼ်ၼင်ႇ ပွၵ်ႉၼိုင်ႈ ဝၢၼ်ႈႁူဝ်ၼွင်၊ ဝၢၼ်ႈၵုင်းပႅၼ်ႈ၊ ပွၵ်ႉမႂ်ႇ လႄႈ ဢိၵ်ႇထႅင်ႈ ဝၢၼ်ႈမိူင်းလၢင်း ၸိူဝ်းၼႆႉ။ ၵူၼ်းဝၢၼ်ႈ ဢွၼ်ၵၼ်ပၢႆႈမႃးသွၼ်ႈဝႆႉ တီႈဝတ်ႉၽူဝ်းတေႃႇ၊ ဝတ်ႉတူင်ယုမ်း၊ ဝတ်ႉၵုင်းသႃႇ လႄႈ ဝတ်ႉသူပ်းလၢင်း ၸိူဝ်းၼႆႉ။ မိူဝ်ႈၼႆႉတႄႉ ၵူၼ်းပၢႆႈၽေးႁဝ်းၶႃႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းမူတ်းယဝ်ႉ။ ၵူၺ်းၵႃႈ ပွၵ်ႈမိူဝ်းယူႇၵေႃႈ ယင်းတိုၵ်ႉလႆႈမႆႈၸႂ်ယူႇ ယွၼ်ႉသိုၵ်းမၢၼ်ႈ တိုၵ်ႉယူႇဝႆႉၸွမ်းႁူင်းႁဵၼ်း ၼႂ်းမူႇဝၢၼ်ႈၸိူဝ်းၼႆႉယူႇလႄႈ မိူၼ်ၼင်ႇ ႁိူၼ်းၵူၼ်းဝၢၼ်ႈ ဢၼ်ယူႇၸမ်ႁူင်းႁဵၼ်းၸိူဝ်းၼၼ်ႉ ပႆႇႁတ်းပွၵ်ႈ တိုၵ်ႉမီးဝႆႉတီႈဝတ်ႉလူင်ယုမ်း လင်ႁိူၼ်းမွၵ်ႈႁႃႈလင် ႁူဝ်ၵူၼ်းမွၵ်ႈ 20 ၵေႃႉၼႆႉ တိုၵ်ႉလႆႈမႆႈၸႂ်ယူႇ ပႆႇႁတ်းပွၵ်ႈ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ဝဵင်းသီႇပေႃႉ လၢတ်ႈၼႄၼင်ႇၼႆ။ ၵူၼ်းဝၢၼ်ႈၵုင်းသႃႇ ဢၼ်လႆႈပၢႆႈၽေးသိုၵ်းမႃး ယူႇဝႆႉတီႈၵျွင်းၽူဝ်းတေႃႇ လၢတ်ႈဝႃႈ ဢၼ်မိူဝ်ႈၼႆႉ ၶႂ်ႈမိူဝ်းတူၺ်းၼႃးတူၺ်းသူၼ် တူၺ်းႁိူၼ်းယေး မိူဝ်ႈသိုၼ်း ၸိူဝ်းၶဝ်မိူဝ်းၵႂႃႇၸိူဝ်းၼၼ်ႉ လၢတ်ႈဝႃႈ ၵၢင်ၶိုၼ်းၼႆႉ သဵင်မႃႁဝ်ႇမႃႁွၼ်ထူၼ်ယဝ်ႉ ဝႃႈၼႆ။ တိုၵ်ႉလႆႈၵူဝ်ယူႇဢေႃႈ ငဝ်းလၢႆးတႄႉ သဵင်ၵွင်ႈတႄႉ ဢမ်ႇမေႃးယဝ်ႉ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ယူႇတီႈၵူၼ်းဝၢၼ်ႈ တေဢွၼ်ၵၼ်တုၵ်းယွၼ်း ႁႂ်ႈၸုမ်းယိပ်းၵွင်ႈၵၢင်ႇ ဢမ်ႇဝႃႈၸုမ်းလႂ် ႁႂ်ႈထွႆထွၼ်ဢွၵ်ႇပၼ် ၼႂ်းမူႇဝၢၼ်ႈၼႆယဝ်ႉ။ ၵူၼ်းပၢႆႈၽေးသိုၵ်း ဝဵင်းသီႇပေႃႉ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈတေဢွၼ်ၵၼ်တုၵ်းယွၼ်း ႁႂ်ႈသိုၵ်းတင်းသွင်ၽၢႆႇ ထွႆထွၼ်ပၼ် ယႃႇႁႂ်ႈယူႇၼႂ်းဝၢၼ်ႈ ၵူဝ်တုမ်ႉတိူဝ်ႉၵၼ်ထႅင်ႈၶႃႈ။ လွင်ႈဢုၼ်ႇၸႂ် ၼႂ်းပိုၼ်ႉတီႈတႄႉ တိုၵ်ႉမီးၸႂ်ၵူဝ်ယူႇ ယွၼ်ႉဢမ်ႇယၢမ်ႈထူပ်းၺႃးပၢင်တိုၵ်းၸိူင်ႉၼႆမႃးသေပွၵ်ႈ။ ယၢမ်းလဵဝ် ၽူႈယႂ်ႇၵူၼ်းလူင်ၵေႃႈ တိုၵ်ႉဢုပ်ႇဢူဝ်းငူပ်ႉငီႉလွင်ႈၼႆႉယူႇၶႃႈ ဝႃႈၼႆ။ ယွၼ်ႉပၢင်တိုၵ်းသေ မိူဝ်ႈဝၼ်းထီႉ 25 ပူၼ်ႉမႃးၼၼ်ႉ ၽၢႆႇသိုၵ်းမၢၼ်ႈ လူႉတၢႆႁႃႈၵေႃႉ။ ဝၢႆးၼၼ်ႉယဝ်ႉ သိုၵ်းမၢၼ်ႈ ပၵ်းယူႇၼႂ်းမူႇဝၢၼ်ႈ ဢိူင်ႇၵုင်းသႃႇသေ လၢမ်းလိမ်းယိုဝ်းၵွင်ႈလူင်ၵႂႃႇ ၸွမ်းႁူၺ်ႈလွႆထႅင်ႈ ႁၢဝ်ႈႁႅင်း ၵူၼ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၵူၼ်းဝၢၼ်ႈတႄႉ ပွၵ်ႈမိူဝ်းၶိုၼ်းၼမ်ယဝ်ႉ ၵူၺ်းၵႃႈ သိုၵ်း SSPP/SSA ၽၢႆႇၵဵပ်းၶွၼ်ႇၶဝ် မႃးၸွႆႈၶဝ်ႈသၢၼ် 20 ပွတ်း လႄႈ ငိုၼ်း 10 သႅၼ်ဢေႃႈ။ ဢၼ်ပဵၼ်ပၢင်တိုၵ်းဢၼ်ၼႆႉ ၵၢၼ်ၼႆႉ ပဵၼ်တင်းသိုၵ်းမၢၼ်ႈ ၶလယ 68 ဢၼ်မႃးတူင်ႉၼိုင်တင်းသီႇပေႃႉၼႆဢေႃႈ။ ၵူၼ်းပၢႆႈၽေးသိုၵ်း တီႈၵျွင်းၽူဝ်းတေႃႇ ၵေႃႉၼိုင်ႈၵေႃႈ လၢတ်ႈၼႆ။ လိူဝ်ၼၼ်ႉ ၸုမ်းတူင်ႉၼိုင်တူင်ႇဝူင်းၵူၼ်း ၼႂ်းပိုၼ်ႉတီႈ ၸုမ်းၼၢင်းမွၼ်းမွၼ်းပဝ်းၶဝ်ၵေႃႈ မႃးတူၺ်းလူၸွႆႈထႅမ် လွင်ႈၽႃႈႁူမ်ႇ ၶူဝ်းၼွၼ်း လႄႈ ၶူဝ်းဢုၼ်ႇ ထိုင်ၵူၼ်းထဝ်ႈၵူၼ်းၵႄႇ မႄႈလုၵ်ႈဢွၼ်ႇ မႄႈလၢင်းၸိူဝ်းၼႆႉ ၵူၼ်းပၢႆႈၽေးသိုၵ်း လၢတ်ႈၼင်ႇၼႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 11 ပီ 2022 ၼၼ်ႉၵေႃႈ သိုၵ်းမၢၼ်ႈႁႅင်းသိုၵ်း ၶဝ်ႈမႃးတၢင်းဝၢၼ်ႈၵုင်းသႃႇလႄႈ လႆႈပဵၼ်ပၢင်တိုၵ်းၵၼ်တင်း SSPP/SSA ယဝ်ႉၵမ်းၼိုင်ႈ။ ၼင်ႇႁိုဝ်ပေႃးတေဢမ်ႇပဵၼ်ပၢင်တိုၵ်းၸိူင်ႉၼႆထႅင်ႈသေ ၶႂ်ႈႁႂ်ႈၵူၼ်းမိူင်းမီးလွင်ႈလွတ်ႈၽေးၶဵၼ်ၼၼ်ႉ ၸုမ်းယိပ်းၵွင်ႈၵၢင်ႇၸုမ်းလႂ်ၵေႃႈလီ ဢမ်ႇၶႂ်ႈႁႂ်ႈမႃးယူႇၼႂ်းမူႇဝၢၼ်ႈပေႃႈမႄႈၵူၼ်းမိူင်း ပေႃးပဵၼ်လႆႈ ႁႂ်ႈယူႇၼႂ်းတပ်ႉၽႂ်မၼ်း ႁႂ်ႈတီႈယၢၼ်ၵႆဝၢၼ်ႈၵူၼ်းသေၵမ်း ယူႇတီႈၵူၼ်းပၢႆႈၽေး တုၵ်းယွၼ်းထိုင်ၼင်ႇၼႆ။ ၾႆးမႆႈႁိူၼ်းၵူၼ်းပၢႆႈၽေးလင်ၼိုင်ႈ လုၵ်ႈဢွၼ်ႇ 2 ၶူပ်ႇ တၢႆၵိုၵ်းႁိူၼ်း။ ၾႆးမႆႈႁိူၼ်းၵူၼ်းပၢႆႈၽေးသိုၵ်းလင်ၼိုင်ႈ တီႈဝဵင်းၵျွၵ်ႉမႄး ဢွၼ်ႇၸၢႆးဢႃႇယု 2 ၶူပ်ႇ ၼွၼ်းဝႆႉတီႈႁိူၼ်းၼၼ်ႉ လူႉတၢႆၵိုၵ်းၸွမ်းႁိူၼ်း။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 11 ပီ 2022 ယၢမ်းၵၢင်ၶိုၼ်း လိုၵ်ႉ 11 မူင်းၶိုင်ႈၼၼ်ႉ ႁိူၼ်းၵူၼ်းဝၢၼ်ႈပၢႆႈၽေးသိုၵ်းလင်ၼိုင်ႈ တီႈဝၢၼ်ႈၼႃးထွၼ်ႇ ဝဵင်းၵျွၵ်ႉမႄး ၾႆးမႆႈႁိူၼ်း ႁဵတ်းႁႂ်ႈလုၵ်ႈဢွၼ်ႇတၢႆၶမ်ၾႆး။ ဝၢၼ်ႈၼႃးထွၼ်ႇၼႆႉ ယၢၼ်ဝဵင်း 10 လၵ်းပၢႆ။ ၽွင်းၾႆးမႆႈၼၼ်ႉ မႄႈလုၵ်ႈဢွၼ်ႇဢမ်ႇယူႇႁိူၼ်း တႆႈၾႆးတဵၼ်းဝႆႉသေ ပွႆႇလုၵ်ႈဢွၼ်ႇၼွၼ်းဝႆႉၼႂ်းႁိူၼ်းၵေႃႉလဵဝ် ႁဵတ်းႁႂ်ႈၾႆးတဵၼ်းလမ်းမႆႈၼႂ်းႁိူၼ်း မႆႈပႃးၶူဝ်းႁိူၼ်း ဢမ်ႇတၼ်းလႆႈသင်။ ၵူၼ်းပိုၼ်ႉတီႈ ၽူႈၸၢႆးဢႃႇယု 40 ပၢႆ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ပဵၼ်ႁိူၼ်းၵူၼ်းပၢႆႈၽေးႁဝ်းၶႃႈ လုၵ်ႉဝၢၼ်ႈပုင်ႇၼွႆႉ ပၢႆႈမႃးယူႇဝႆႉတီႈဝၢၼ်ႈၼႃးထွၼ်ႇၼႆႉဢေႃႈ။ ပဵၼ်ႁိူၼ်းၽႃလၢႆး မႆႉပူၵ်ႇ မႄႈမၼ်းဢဝ်လုၵ်ႈဢွၼ်ႇၼွၼ်းဝႆႉၼႂ်းဢူႇသေ သမ်ႉတႆႈတဵၼ်းဝႆႉယဝ်ႉ ဢွၵ်ႇၵႂႃႇဢႅဝ်ႇႁိူၼ်းပိူၼ်ႈႁိမ်းႁွမ်းၼၼ်ႉၼႆဢေႃႈ။ ၼႂ်းႁိူၼ်းၼၼ်ႉ မီးဝႆႉၼွင်ႉယိင်းမၼ်း ဢၼ်ပဵၼ်ၼႃႉလုၵ်ႈဢွၼ်ႇၼၼ်ႉၵေႃႉၼိုင်ႈ။ ၵေႃႉၼၼ်ႉတႄႉ တၼ်းပၢႆႈလွတ်ႈၶႃႈဢေႃႈ။ ၵေႃႉပဵၼ်လုၵ်ႈဢွၼ်ႇ ၼွၼ်းဝႆႉၼႂ်းဢူႇၼၼ်ႉတႄႉ ဢမ်ႇတၼ်းပၢႆႈလွတ်ႈ တၢႆၵိုၵ်းႁိူၼ်းၶႃႈဢေႃႈ။ ၶူဝ်းၶွင်ၼႂ်းႁိူၼ်းယေးတႄႉ ဢမ်ႇတၼ်းလႆႈသင်သေဢိတ်း မႆႈမူတ်းၶႃႈဢေႃႈ ဝႃႈၼႆ။ ဢွၼ်ႇၸၢႆးဢၼ်လႆႈတၢႆၵိုၵ်းႁိူၼ်းၼၼ်ႉ ၸိုဝ်ႈႁွင်ႉ ၸၢႆးၸၢမ်ႇမိူင်း ဢႃႇယု 2 ၶူပ်ႇ ပဵၼ်လုၵ်ႈၸၢႆးတိုင်ႇလႄႈ ၼၢင်းမူၼ်း။ ၵေႃႉပဵၼ်ပေႃႈတႄႉ ပဵၼ်ၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈ လူႉသဵင်ႈၼႂ်းပၢင်တိုၵ်း မိူဝ်ႈပီ 2021 ၼၼ်ႉယဝ်ႉ။ ၼၢင်းႁိူင်း ဢႃႇယု 6 ၶူပ်ႇ ၵေႃႉပဵၼ်ၼွင်ႉယိင်းၼၢင်းမူၼ်း ဢၼ်ပဵၼ်ၼႃႉသၢဝ်လုၵ်ႈဢွၼ်ႇၼၼ်ႉတႄႉ တၼ်းပၢႆႈလွတ်ႈ။ ယၢမ်းလဵဝ်တႄႉ လူဝ်ႇတၢင်းၸွႆႈထႅမ်ၶႃႈဢေႃႈ။ ၽႃႈႁူမ်ႇ ၶူဝ်းၼွၼ်း လွင်ႈၼုင်ႈဝႆၸိူဝ်းၼႆႉ ယၢပ်ႇၽိုတ်ႇဝႆႉၶႃႈ။ ယွၼ်ႉၾႆးမႆႈမူတ်းယဝ်ႉ ဢမ်ႇတၼ်းလႆႈၶူဝ်းႁိူၼ်းၶူဝ်းယေးသင်သေဢိတ်းလႄႈ တေႃႈလဵဝ်ၵေႃႈ ပဵၼ်မႄႈလုၵ်ႈဢွၼ်ႇၼၢင်းမူၼ်းလႄႈ ၼွင်ႉယိင်းၼၢင်းႁိူင်း သွင်ၵေႃႉတႄႉ လႆႈသွၼ်ႈယူႇဝႆႉၸွမ်းႁိူၼ်းယေးပီႈၼွင်ႉၸူဝ်ႈၶၢဝ်းၶႃႈဢေႃႈ။ ၵူၼ်းပိုၼ်ႉတီႈ သိုပ်ႇလၢတ်ႈၼႄၼင်ႇၼႆ။ ၼၢင်းမူၼ်းၼႆႉ ပဵၼ်ၵူၼ်းဝၢၼ်ႈပုင်ႇၼွႆႉ ဢိူင်ႇပုင်ႇလူင်။ သိုၵ်း SSPP ၸုမ်းဢူၺ်းလီပွတ်းႁွင်ႇ ပဵၼ်ပၢင်တိုၵ်းၵၼ်တင်း RCSS မိူဝ်ႈပီ 2021 ၼၼ်ႉသေ လႆႈပၢႆႈၽေးသိုၵ်းမႃးသွၼ်ႈဝႆႉတီႈဝၢၼ်ႈၼႃးထွၼ်ႇယူႇ။ ယူႇတီႈၵူၼ်းဝၢၼ်ႈႁူမ်ႈၵၼ်သေ ႁဵတ်းဝႆႉပၼ်ႁိူၼ်းၽႃလၢႆးမႆႉပူၵ်ႇ တႃႇယူႇဝႆႉၸူဝ်ႈၶၢဝ်း။ ၵူၺ်းၵႃႈ တေႃႇထိုင်ယၢမ်းလဵဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး ဝႃႈၼႆဢေႃႈၶႃႈ။ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်းၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူင်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။